မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၶႃႈႁဝ်း ၼၢင်းၶမ်းမႂ်ၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ဢွင်ႈတီႈမၼ်းပႅၵ်ႇဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ မၼ်းလႄႇဢွၵ်ႇတၢင်းဝႆႉယူႇၶႃႈၼႃႇ။ မၼ်းလႄႇဢွၵ်ႇတၢင်းဝႆႉၼႆႉၵေႃႈ မႃးႁွတ်ႈယူႇတီႈ ဢေႃႇလႅၼ်ႇတူဝ်ႇၶႃႈ တီႈၸိုင်ႈမိူင်းၶွင် ၾလေႃးရီႇတႃႇၶႃႈၼေႃႈ တီႈၼႂ်းမိူင်းဢမေႇရိၵၼ်ႇၼႆႉၶႃႈ တီႈၼႂ်းမိူင်း US ၼႆႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ မီးၶၢဝ်းယၢမ်းဢိတ်းၼိုင်ႈလႄႈ ၶႂ်ႈမႃးတွင်ႈတၵ်ႉပီႈၼွင်ႉႁဝ်းၶႃႈ မႃးဢွၼ်လုၵ်ႈယိင်းမႃးလႄႇတီႈ ဢေႃႇလႅၼ်ႇတူဝ်ႇၼႆႉၼႆႉ မၼ်းတေမီးတီႈလုၵ်ႈဢွၼ်ႇလဵၼ်ႈ တၢင်းလဵၼ်ႈတင်းၼမ်ၶႃႈၼေႃႈ။ တီႈလုၵ်ႈဢွၼ်ႇၵႂႃႇလႄႇလႆႈ ၵႂႃႇပျေႃႇ ၵႂႃႇသိူဝ်း ၵႂႃႇၶီႇဢၼ်လႆႈၸိူဝ်းၼႆႉၶႃႈၼေႃႈ။ ၵႂႃႇတူၺ်း မႅတ်ႉၸိၵ်ႉ ပိူၼ်ႈၸိူဝ်းပိူၼ်ႈႁဵတ်းဝႆႉၸိူဝ်းၼၼ်ႉလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢွၼ်ၼွင်ႉမူၺ်ၶၢဝ်မႃးလႄႇၶႃႈ ၵွၼ်ႇႁူင်းႁဵၼ်းဢမ်ႇပႃးပိုတ်ႇၶႃႈၼေႃႈ။ ပေႃးဝႃႈသဵင်ႈလိူၼ်ၼႆႉၼႆၵေႃႈ ႁူင်းႁဵၼ်းတေပိုတ်ႇၶိုၼ်းယဝ်ႉၶႃႈ။ တေပိုတ်ႇၶိုၼ်းယဝ်ႉၼႆ မိူဝ်ႈလဵဝ်တႄႉၵေႃႈ ပဵၼ်သမ်ႇမႃႇတီႈၼႆႈၼႆႉယူႇၶႃႈၼေႃႈ။ ႁူင်းႁဵၼ်းပိုတ်ႇၶိုၼ်းယဝ်ႉၵေႃႈ လုၵ်ႈဢွၼ်ႇတေလႆႈၶိုၼ်ႈႁူင်းႁဵၼ်းသေ ဢမ်ႇၸၢင်ႈၵႂႃႇတၢင်းလႂ်ယဝ်ႉၶႃႈ။ ပေႃးၶၢဝ်းၼၼ်ႉမႃးၶႃႈၼေႃႈ ၵွၼ်ႇဢမ်ႇပႆႇပိုတ်ႇႁူင်းႁဵၼ်းၼႆၵေႃႈ ဢွၼ်မႃးလႄႇၸိူင်ႉၼႆၶႃႈ။ ၶၢဝ်းယၢမ်းလီလီၸိူင်ႉၼႆၶႃႈၼေႃႈ မၼ်းႁႃယၢပ်ႇၼႃႇၶႃႈ။ ႁဵတ်းသင် ၵၢၼ်တီႈလုၵ်ႈဢွၼ်ႇလႆႈၶိုၼ်ႈႁူင်းႁဵၼ်းယဝ်ႉၼႆၵေႃႈ တေလႆႈတူၺ်းလိၵ်ႈ ဢၢၼ်ႇလိၵ်ႈၶႃႈၼေႃႈ။ ယဝ်ႉၵေႃႈ ဝၼ်းသဝ်ဢႃးတိတ်ႉၼႆၵေႃႈ တေမီးလၢႆးၵၢၼ်ဢၼ်ၼၼ်ႉဢၼ်ၼႆႉႁဵတ်းတႃႇသေႇ ဢမ်ႇတၼ်းသေပွၵ်ႈၶႃႈၼေႃႈ လုၵ်ႈဢွၼ်ႇၼႆၵေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼႂ်းၶၢဝ်းတၢင်းသမ်ႇမႃႇၸိူင်ႉၼႆၶႃႈၼေႃႈ ၶၢဝ်းတၢင်းပိၵ်ႉႁူင်းႁဵၼ်းၸိူင်ႉၼႆၵေႃႈ ဢွၼ်ၵၼ်လႄႇတီႈၵႆၵႆ ၵႂႃႇလၢႆလၢႆဝၼ်းၶႃႈ 1 ဝူင်ႈ 2 ဝူင်ႈၸိူင်ႉၼႆၶႃႈၼေႃႈ ၵႂႃႇလႄႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁႂ်ႈလုၵ်ႈဢွၼ်ႇမီးတၢင်းသိူဝ်း ၼႆၵေႃႈ ၵူၼ်းလူင်ၵေႃႈလႆႈႁဵတ်းပၼ်ၶႃႈၼေႃႈ။ ႁဝ်းၶႃႈၼႆၵေႃႈ ႁဵတ်းၵၢၼ်သုၼ်ႇတူဝ်သေတႃႉၵေႃႈယဝ်ႉၼေႃႈ ၵေႃႈမီးၶၢဝ်းယၢမ်းပၼ်လုၵ်ႈႁဝ်းၶႃႈ ၶႂ်ႈႁဵတ်းၵၢၼ်ၶိင်ႇလႂ်ၵေႃႈ ႁဝ်းၶႃႈသမ်ႉႁဵတ်းၵၢၼ်လႆႈ ၶႂ်ႈၵႂႃႇလႂ်ၵေႃႈ ႁဝ်းၶႃႈမီးလွင်ႈလွတ်ႈလႅဝ်းၵႂႃႇလႆႈၼႆၵေႃႈ ဢွၼ်မႃးလႄႇၸိူင်ႉၼႆၶႃႈ။ ဢွၼ်ၼွင်ႉမူၺ်ၶၢဝ်မႃးလႄႇၶႃႈၼေႃႈ ဢွၼ်လုၵ်ႈယိင်းမႃးလႄႇၶႃႈ။ တီႈမိူဝ်ႈလဵဝ်တႄႉၵေႃႈ ၶႃႈႁဝ်းမႃးႁွတ်ႈယူႇတီႈပိူၼ်ႈၵိၼ်ၶဝ်ႈတၢင်းၼွၵ်ႈတိုၵ်းၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ပိူၼ်ႈပႆႇလုၵ်ႉၵၼ်ၶႃႈ ပိူၼ်ႈပႆႇမႃးၵိၼ်ၶဝ်ႈတၢင်းၼွၵ်ႈၼႆႉၶႃႈၼႃႇ။ ၵူၺ်းၵႃႈ ၶႃႈႁဝ်းတႄႉၵေႃႈ လုၵ်ႉၸဝ်ႉသေလႄႈ မႃးထၢႆႇဝီႇတီႇဢူဝ်ႇပၼ် ဢွင်ႈတီႈႁၢင်ႈလီလီၸိူင်ႉၼႆၶႃႈၼေႃႈ။ မၼ်းၶႅမ်ႉၼႃႇၶႃႈ တၢင်းၼႂ်းတိုၵ်းၵေႃႈ ထၢႆႇဝႆႉၵေႃႈမီးၶႃႈၼေႃႈ။ တေၼႄပႃး တေႁဵတ်းဝီႇတီႇဢူဝ်ႇထႅင်ႈဢၼ်ၼိုင်ႈ ၶေႃၶေႃသေလႄႈ မႃးၼႄပႃးၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႂ်ႈလၢတ်ႈဢီႈသင်ၼႆ ၵၢၼ်တီႈႁဝ်းၶႃႈတေမႃးလႄႇလႆႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈမီးၵၢၼ်သုၼ်ႇတူဝ် မီးၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၶႃႈၼေႃႈ။ ၵၢၼ်ဢၼ်တီႈႁဝ်းၶႃႈႁဵတ်းၼၼ်ႉၼႃႇ ၸိုင် ႁဝ်းၶႃႈၶႂ်ႈႁဵတ်းၶိင်ႇလႂ်ၵေႃႈ မၼ်းႁဵတ်းလႆႈၶႃႈၼေႃႈ။ ႁဝ်းၶႃႈၶႂ်ႈလုၵ်ႉၶိင်ႇလႂ်ၵေႃႈ ႁဝ်းၶႃႈလုၵ်ႉလႆႈ၊ ႁဝ်းၶႃႈၶႂ်ႈၵႂႃႇတၢင်းလႂ်ၼႆၵေႃႈ ႁဝ်းၶႃႈၵႂႃႇလႆႈၶႃႈၼေႃႈ။ ၵၢၼ်ဢၼ်တီႈၶႃႈႁဝ်းႁဵတ်း ၵူႈမဵဝ်းမဵဝ်းၼၼ်ႉၼႃႇ ၸိုင် ၵႂႃႇယူႇတီႈလႂ်ၵေႃႈ မၼ်းႁဵတ်းလႆႈၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈၶႃႈႁဝ်းႁဵတ်းၵူႈဢၼ်ၼၼ်ႉ မၼ်းပဵၼ်ၵၢၼ်ဢွၼ်ႇလၢႆးၶႃႈၼေႃႈ။ ၵၢၼ်ဢွၼ်ႇလၢႆးတီႈၶႃႈႁဝ်းႁဵတ်းၼၼ်ႉ ပေႃးဝႃႈမီးၶွမ်ႇပိဝ်ႇတႃႇ မီးၾူၼ်း မီးဢိၼ်ႇထႃႇၼႅတ်ႉ ၸိူဝ်းၼႆႉၵူၺ်းၵေႃႈ ႁဵတ်းလႆႈၵူႈတီႈယဝ်ႉၶႃႈၼေႃႈ။ ၵၢၼ်ပိူင်လူင်လူင်ၶွင်ၶႃႈႁဝ်းႁဵတ်းပဵၼ်ဢီႈသင်ၼႆၵေႃႈ ၶၢႆၶွင်တီႈၼိူဝ်ဝႅပ်ႉသၢႆႉၶႃႈၼေႃႈ။ ၶၢႆၶွင်တီႈၼိူဝ်ဝႅပ်ႉသၢႆႉ မီးယူႇဝႅပ်ႉသၢႆႉသွင်ဢၼ်ၶႃႈ တီႈၶႃႈႁဝ်းႁဵတ်းၵၢၼ်ယူႇၶႃႈၼေႃႈ။ ၵၢၼ်ဢၼ်ၼႆႉသမ်ႉႁဵတ်းၸိူင်ႉႁိုဝ်ၼႆ ပေႃးဝႃႈၵူၼ်းသိုဝ်ႉမၼ်းသိုဝ်ႉၶွင်မႃးၼႆၵေႃႈ မီးၵူၼ်းၸတ်းသူင်ႇပၼ်ၶႃႈႁဝ်း မီးၵူၼ်းႁဵတ်းၵၢၼ်ပၼ်ၶႃႈႁဝ်း တီႈတၢင်းလင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တူဝ်ၶႃႈႁဝ်း ယူႇႁႃႉ ဢမ်ႇယူႇႁႃႉၼၼ်ႉၼႆ ၵၢၼ်ၼႆႉၵေႃႈ မၼ်းၵေႃႈပဵၼ်ၵၢၼ်ယူႇၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ မီးထႅင်ႈပၢႆးမၢၵ်ႈမီးထႅင်ႈဢၼ်ၼိုင်ႈၶႃႈၼေႃႈ တီႈႁဝ်းၶႃႈႁွင်ႉဝႃႈ ပဵၼ် တီႇၵျီႇတႄႇ ပိတ်ႉသၼႅတ်ႉ ၼႆၶႃႈၼေႃႈ။ ပၢႆးမၢၵ်ႈမီးဢၼ်ၼၼ်ႉၼႆႉၵေႃႈ မိူၼ်ၵၼ်ၶႃႈ။ ယူႇတီႈလႂ်ၼႆၵေႃႈ မၼ်းၵေႃႈႁဵတ်းၵၢၼ်လႆႈၶႃႈၼေႃႈ။ မီးၾူၼ်း မီးၶွမ်ႇပိဝ်ႇတႃႇ မီးလႅပ်ႉထွပ်ႉသေလႄႈ ႁဝ်းၶႃႈ ၵႂႃႇယူႇတီႈလႂ် မိူၼ်ၼင်ႇတီႈမႃးယူႇတေႃႈလဵဝ်ၼႆႉၶႃႈၼေႃႈ။ တီႈပိူၼ်ႈၵိၼ်ၶဝ်ႈ တီႈပဵၼ်ႁူဝ်ႇတႄႇၶႃႈၼႃႇ ၵေႃႈယင်းမႃးႁဵတ်းၵၢၼ်လႆႈယူႇ မိူၼ်တေႃႈလဵဝ်ၼႆႉၶႃႈၼေႃႈ။ ဢၼ်ၼၼ်ႉၼႆႉၵေႃႈ ပဵၼ်ၽွၼ်းလီဢၼ်ၼိုင်ႈ တီႈၶႃႈႁဝ်းလိူၵ်ႈႁဵတ်းၵၢၼ်ၶႃႈၼေႃႈ။ ၵၢၼ်ၵူႈဢၼ် ဢၼ်တီႈၶႃႈႁဝ်းႁဵတ်းၼၼ်ႉၼႆႉၸိုင် ပေႃးဝႃႈမၼ်းဢမ်ႇလိူၵ်ႈၶၢဝ်းယၢမ်းႁဵတ်းလႆႈၼႆ ၶႃႈႁဝ်းဢမ်ႇႁဵတ်းၶႃႈၼေႃႈ။ လႆႈငိုၼ်းၼမ်ၵႃႈႁိုဝ်ၵေႃႈယဝ်ႉဝႃႈ ပေႃးဝႃႈဢမ်ႇမီးလွင်ႈလွတ်ႈလႅဝ်းၼႂ်းၶၢဝ်းယၢမ်းဢၼ်တီႈႁဵတ်းၵၢၼ်ၼႆၸိုင် ၶႃႈႁဝ်းဢမ်ႇႁဵတ်းၶႃႈၼေႃႈ။ ၵၢၼ်ဢီႈသင် လႆႈငိုၼ်းၼမ်ၶၼ်ႁိုဝ်ၵေႃႈ ဢမ်ႇဢဝ်ၶႃႈၼေႃႈ။ ႁဝ်းၶႃႈလိူၵ်ႈလႆႈၶႃႈ။ ႁဵတ်းသင်လႄႈ ဢဝ်ၸိူဝ်းၼႆႉမႃးလၢတ်ႈၼႄၼႆတႄႉၵေႃႈ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ပေႃးၶဝ်ႈၸႂ်ၶႃႈၼေႃႈ။ ၵၢၼ်တီႈႁဝ်းဝႃႈ ႁဝ်းၶႃႈႁဵတ်းၵၢၼ်ပၢႆးမၢၵ်ႈမီး ႁဝ်းၶႃႈႁဵတ်းၵၢၼ်ဢၼ်ဝႃႈၼၼ်ႉ မၼ်းဢမ်ႇၸမ်ပဵၼ်ဝႃႈ ႁဝ်းၶႃႈတေလႆႈၵႂႃႇႁဵတ်းလုၵ်ႈၼွင်ႉတပႄးပိူၼ်ႈယဝ်ႉ ႁဝ်းၶႃႈၸင်ႇလႆႈငိုၼ်းလိူၼ်သေပဵၼ်ၵၢၼ်ၼႆ မၼ်းဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈႁဵတ်းၵၢၼ် ႁဝ်းၶႃႈမီးသုၼ်ႇလိူၵ်ႈလႆႈႁင်းၵူၺ်းႁဝ်းၶႃႈၼေႃႈ။ ႁဝ်းၶႃႈၶႂ်ႈႁဵတ်းဢီႈသင် ၼႆၵေႃႈ ႁႂ်ႈႁဝ်းၶႃႈႁဵတ်းလႆႈၼၼ်ႉ ၵၢၼ်ၸိူဝ်းၼႆႉၵေႃႈ မၼ်းမီးၶႃႈၼေႃႈ။ ယဝ်ႉၵေႃႈ တႃႇတေႁွတ်ႈမႃးထိုင်လႆႈ တႃႇတေလႆႈမႃးလႄႇတိင်ႇတိင်ႇ ၵႂႃႇမိူင်းမိူင်းသေလႄႈ မႃးလၢတ်ႈၵႂၢမ်းလႆႈယူႇၸိူင်ႉၼႆၼႆၵေႃႈ ဢၼ်ၼႆႉမၼ်းဢမ်ႇၸႂ်ႈဝႃႈ လႃႈလီႈပဵၼ်မႃးၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၶႂ်ႈပဵၼ်ၵေႃႈပၼ်ပဵၼ်မႃးၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၸူဝ်ႈပၢၼ်ၶႃႈႁဝ်း ၵူႈဢၼ်ဢၼ် ၵူႈလွင်ႈလွင်ႈ ဢၼ်တီႈၶႃႈႁဝ်းႁဵတ်းယူႇၼႆႉၼႆၸိုင် ၶႃႈႁဝ်းတင်ႈၸႂ်သေလႄႈ ႁဵတ်းမႃးၶႃႈၼေႃႈ။ မိူၼ်ၼင်ႇ ဝီႇတီႇဢူဝ်ႇဝၼ်းမိူဝ်ႈၼႆႉၼႆၵေႃႈ တင်ႈၸႂ်သေလႄႈ မႃးထၢႆႇဝီႇတီႇဢူဝ်ႇတီႈၼႆႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၵူႈလွင်ႈလွင်ႈ ဢၼ်တီႈႁဝ်းၶႃႈႁဵတ်းၼၼ်ႉ ႁဝ်းၶႃႈတင်ႈၸႂ်ႁဵတ်းမႃးလႄႈ ႁဝ်းၶႃႈပဵၼ်မႃးၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ တင်ႈၸႂ်ႁဵတ်းမႃးၸိူင်ႉႁိုဝ်ၼႆ မိူၼ်ၼင်ႇသုၼ်ႇတူဝ်ၶႃႈႁဝ်းၶႃႈၼေႃႈ ၶႃႈႁဝ်းၵဵၵ်ႉလႄႇၶႃႈ ၵဵၵ်ႉလႄႇမိူင်း ၵဵၵ်ႉၵႂႃႇတီႈၼၼ်ႈတီႈၼႆႈ ၵဵၵ်ႉတူၺ်းတၢင်းႁၢင်ႈလီမိူင်းၶွင်ပိူၼ်ႈၶႃႈၼေႃႈ။ ၵဵၵ်ႉၵႂႃႇလဵပ်ႈႁဵၼ်းၶႃႈ ပၢႆးမၢၵ်ႈမီးမိူင်းပိူၼ်ႈၼၼ်ႉ မၼ်းပဵၼ်ၸိူင်ႉႁိုဝ် ပိူၼ်ႈႁဵတ်းပၢႆးမၢၵ်ႈမီးဢီႈသင်ယဝ်ႉ ၶိုၼ်ႈယႂ်ႇၶႃႈၼေႃႈ။ ၵဵၵ်ႉတူၺ်းပိူၼ်ႈၶႃႈ ၵဵၵ်ႉႁၼ်ပိူၼ်ႈ ၵႂႃႇတီႈၼၼ်ႈတီႈၼႆႈၼႆၵေႃႈ ၵဵၵ်ႉထၢႆႇႁၢင်ႈၶႃႈၼေႃႈ။ ၵဵၵ်ႉထၢႆႇႁၢင်ႈသေလႄႈ ၼႄပိူၼ်ႈ ပေႃးတူဝ်ၵဝ်ႇလႆႈၵႂႃႇလႄႇၼႆၵေႃႈ ႁႂ်ႈပိူၼ်ႈပေႃးလႆႈလႄႇၸွမ်းၶႃႈၼေႃႈ ႁႂ်ႈပိူၼ်ႈပေႃးလႆႈႁၼ်ၸွမ်း ပျေႃႇၸွမ်းႁဝ်းၶႃႈ။ ဢၼ်ၼႆႉၶႃႈ မၼ်းပဵၼ်တၢင်းသိူဝ်းၶွင်တီႈၶႃႈႁဝ်းႁဵတ်းဢၼ်ၼိုင်ႈၶႃႈၼေႃႈ။ ၵၢၼ်ၼႆႉၵေႃႈပႃးၶႃႈ တၢင်းသိူဝ်းၵေႃႈပဵၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၵၢၼ်ဢၼ်တီႈႁဝ်းၶႃႈႁဵတ်းၵူႈမဵဝ်းၼၼ်ႉၼႆႉ ပေႃးဝႃႈႁဝ်းၶႃႈမီးတၢင်းသိူဝ်းသေ ႁဝ်းၶႃႈႁဵတ်းၵႂႃႇၼႆၸိုင် မၼ်းတိုၼ်းဢွင်ႇမၢၼ်လႆႈၵူႈမဵဝ်းၶႃႈၼေႃႈ။ ၵၢၼ်ဢၼ်တီႈပိူၼ်ႈဢမ်ႇႁၼ်ဝႃႈမၼ်းပဵၼ်ၵၢၼ်ၼၼ်ႉၵေႃႈ မၼ်းပဵၼ်ၵၢၼ်လႆႈၶႃႈၼႃႇ။ ပေႃးႁဝ်းၶႃႈမႃး ပေႃးႁဝ်းၶႃႈမေႃႁႃမၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းမီးၼမ်ၼႃႇၶႃႈ ဢၼ်တီႈႁဝ်းၶႃႈ ၸူဝ်ႈပၢၼ်ႁဝ်းၶႃႈ ႁဝ်းၶႃႈၶႂ်ႈလိူၵ်ႈၸိူင်ႉႁိုဝ်ၼၼ်ႉ မၼ်းလမ်ႇလွင်ႈၵႂႃႇ ဢၼ်တီႈလႆႈငိုၼ်းၵွၼ်ႇၶႃႈၼေႃႈ။ မၢင်ပွၵ်ႈမႃးၼႆႉ ၵၢၼ်မၢင်မဵဝ်းၼႆႉ လႆႈငိုၼ်းတင်းၼမ်ၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇမီးၶၢဝ်းယၢမ်းလွတ်ႈလႅဝ်း ႁဝ်းၶႃႈဢမ်ႇမီးၶၢဝ်းယၢမ်းသုၼ်ႇတူဝ်ႁဝ်းၶႃႈ ႁဝ်းၶႃႈၶႂ်ႈၵႂႃႇတၢင်းလႂ်ၵေႃႈ ႁဝ်းၶႃႈၵႂႃႇဢမ်ႇလႆႈ လွတ်ႈလွတ်ႈလႅဝ်းလႅဝ်း ႁဝ်းၶႃႈၶႂ်ႈလုၵ်ႉၶိင်ႇလႂ်ၵေႃႈ ႁဝ်းၶႃႈလုၵ်ႉဢမ်ႇလႆႈ မီးၵူၼ်းမႃးသင်ႇႁဝ်းၶႃႈဝႃႈ တေလႆႈလုၵ်ႉၶိင်ႇၼႆႉ တေလႆႈၵိၼ်ၶိင်ႇၼႆႉ တေလႆႈႁဵတ်းၵၢၼ်ၶၢဝ်းၼႆႉၼႆ မၼ်းယၢပ်ႇၼႃႇၶႃႈၼေႃႈ တႃႇတေမီးလွင်ႈလွတ်ႈလႅဝ်းႁင်းၵူၺ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၵၢၼ်ၵူႈဢၼ်ဢၼ်ၼၼ်ႉၼႆႉ ႁဝ်းၶႃႈမီးသုၼ်ႇလိူၵ်ႈလႆႈႁင်းၵူၺ်းၶႃႈၼေႃႈ။ ၵၢၼ်ၵၢပ်ႈပၢၼ်မႂ်ႇယၢမ်းလဵဝ်ၼႆႉၸိုင် မၼ်းဢမ်ႇၸမ်ပဵၼ်ဝႃႈ ႁဝ်းၶႃႈလူဝ်ႇလႆႈႁဵတ်းၵၢၼ် 1 ဝၼ်း 8 ၸူဝ်ႈမူင်းၵူၺ်းၶႃႈၼေႃႈ။ ႁဝ်းၶႃႈဢမ်ႇႁဵတ်းၵၢၼ် 8 ၸူဝ်ႈမူင်းၵေႃႈ ပေႃးဝႃႈလွၵ်းပိူင်ဢၼ်တီႈႁဝ်းၶႃႈႁဵတ်းၵၢၼ်ၼၼ်ႉ မၼ်းႁဵတ်းၵၢၼ်ပၼ်ႁဝ်းၶႃႈလႆႈၼႆၵေႃႈ မၢႆၵႂၢမ်းဝႃႈ မၼ်းႁဵတ်းၵၢၼ် လွၵ်းပိူင်ၼၼ်ႉ ႁဵတ်းၵၢၼ်ပၼ်ႁဝ်းၶႃႈလႆႈ 24 ၸူဝ်ႈမူင်းၶႃႈၼေႃႈ။ မၼ်းၵေႃႈပဵၼ်ဢၼ်လီၶႃႈ ၼႂ်းၸူဝ်ႈပၢၼ်ႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈၶၢမ်ႇၸႃးလွင်ႈလီလီၸိူင်ႉၼႆ မိူၼ်ၼင်ႇၵၢၼ်ၶႃႈႁဝ်းၵူႈဢၼ်ဢၼ်ၼႆၸိုင် တူဝ်ၶႃႈႁဝ်းယူႇၼႃႈၶွမ်ႇပိဝ်ႇတႃႇ ယူႇၼႃႈၶွမ်ႇပိဝ်ႇတႃႇ ယူႇၼႃႈၾူၼ်း ယူႇၼႃႈၾူၼ်းၵေႃႈယဝ်ႉၶႃႈၼေႃႈ။ တၢင်းလင်ၶွင်ၶႃႈႁဝ်းၼႆႉ ပိူင်တီႈၶႃႈႁဝ်းႁဵတ်းၵၢၼ်ၼၼ်ႉ မၼ်းႁဵတ်းၵၢၼ်ပၼ်ၶႃႈႁဝ်းတႃႇသေႇလႄႈ မိူဝ်ႈလဵဝ်ၼႆႉၶႃႈၼေႃႈ မၼ်းလႄႇမႃးဢွၵ်ႇတၢင်းယူႇ မႃးၵိၼ်မႃးၵျေႃႇယူႇ ၸိူင်ႉၼႆၸွမ်း လုၵ်ႈႁဝ်းၶႃႈၼႆႉၵေႃႈ ယင်းမီးငိုၼ်းၶဝ်ႈယူႇၶႃႈၼေႃႈ။ ၵူႈမိၼိတ်ႉၶႃႈၼေႃႈ ယင်းမီးငိုၼ်းၶဝ်ႈယူႇ ၵူႈဝၼ်းၼႆႉၵေႃႈ မၼ်းၵေႃႈပဵၼ်ဢၼ်လီတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸႂ်ႉလွၵ်းပိူင်ၶွမ်ႇပိဝ်ႇတႃႇ လွၵ်းပိူင်သိတ်ႉသတႅမ်ႇ ႁဵတ်းၵၢၼ်သေလႄႈ ႁဵတ်းၵၢၼ်တႅၼ်းတူဝ်ႁဝ်းၶႃႈ ႁဵတ်းၵၢၼ်ပၼ်ႁဝ်းၶႃႈၼၼ်ႉ မၼ်းၵေႃႈႁဵတ်းလႆႈၶႃႈၼေႃႈ။ ၸဵမ်မိူဝ်ႈၵေႃႉလဵၵ်ႉၶႃႈၼေႃႈ ၶႃႈႁဝ်းပဵၼ်ၵူၼ်းဢၼ်တီႈၶီႈလႄႇ ပဵၼ်ၵူၼ်းၵႆႉၵႂႃႇလႄႇ ၵဵၵ်ႉတူၺ်းဢၼ်ၼၼ်ႉဢၼ်ၼႆႉ ၼင်ႇႁိုဝ်မၼ်းတေပဵၼ်မႃးဢၼ်တႄႉၼၼ်ႉ ႁဝ်းၶႃႈလႆႈႁဵတ်းသၢင်ႈဢဝ်ႁင်းၵူၺ်းၶႃႈၼေႃႈ။ ႁဝ်းၶႃႈလႆႈၶတ်းၸႂ်ဢဝ်ႁင်းၵူၺ်း ႁဝ်းၶႃႈၶႂ်ႈၵႂႃႇတီႈလႂ်ၶႃႈ လူဝ်ႇလႆႈမီးတၢင်းယိူင်းဢၢၼ်းဝႆႉၶႃႈၼေႃႈ။ ႁဝ်းၶႃႈၶႂ်ႈလႄႇမိူင်းလႂ်ၶႃႈ မိူင်းဢၼ်တီႈႁဝ်းၶႃႈလႄႇၼၼ်ႉ ႁဝ်းၶႃႈႁၼ်ဝႆႉၼႂ်းတႃႁဝ်းၶႃႈၵွၼ်ႇၼေႃႈ။ ႁဝ်းၶႃႈၵႂႃႇလႄႇမိူင်းဢၼ်ၼၼ်ႉၼၼ်ႉ ႁဝ်းၶႃႈတေႁဵတ်းသင် ႁဝ်းၶႃႈၶႂ်ႈႁၼ်ၸိူင်ႉႁိုဝ်ၼႆ ႁဝ်းၶႃႈႁၼ်ဝႆႉၼႂ်းတႃႁဝ်းၶႃႈၵွၼ်ႇၶႃႈၼေႃႈ။ ၵွၼ်ႇမၼ်းဢမ်ႇပႆႇပဵၼ်မႃးလွင်ႈဢၼ်တႄႉမၼ်းၼၼ်ႉ ပေႃးဝႃႈႁဝ်းၶႃႈမေႃႁၼ်ဝႆႉၼႂ်းတႃႁဝ်းၶႃႈ ႁဝ်းၶႃႈမေႃမီးၵႂၢမ်းၾၼ်ၶႃႈၼေႃႈ ႁဝ်းၶႃႈၶႂ်ႈပဵၼ်ဢၼ်ၼိုင်ႈတႄႉတႄႉဝႃႈဝႃႈၼႆၸိုင် ႁဝ်းၶႃႈတေၶတ်းၸႂ်ႁႃတၢင်းမၼ်းၵႂႃႇႁွတ်ႈမၼ်းတီႈၼႂ်းၼၼ်ႉလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ဝႆႉၼႂ်းတႃႁဝ်းၶႃႈ ၸႅင်ႈၸႅင်ႈလႅင်းလႅင်းယဝ်ႉ ႁဝ်းၶႃႈၵႂႃႇလႄႇတီႈၼႂ်းၼႆႉယဝ်ႉ မၼ်းတေပဵၼ်မႃးၸိူင်ႉႁိုဝ် မၼ်းတေသဵင်ႈငိုၼ်းၵႃႈႁိုဝ် ႁဝ်းၶႃႈႁၼ်ဝႆႉၼႂ်းတႃႁဝ်းၸိူင်ႉၼႆမူတ်းယဝ်ႉၼႆၸိုင် ႁဝ်းၶႃႈတေႁႃငိုၼ်း ႁႂ်ႈမၼ်းလႆႈၵႃႈဢွၵ်ႇတၢင်းႁဝ်းၶႃႈၸိူင်ႉၼၼ်ၶႃႈၼေႃႈ။ ၸိူင်ႉၼႆမၼ်းၵေႃႈႁဵတ်းလႆႈၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇႁၼ်ဝႆႉၼႂ်းတႃႁဝ်းၶႃႈ တေသဵင်ႈငိုၼ်းၶၼ်ႁိုဝ် ႁဝ်းၶႃႈတေၵႂႃႇလႄႇမိူင်းလႂ် တေလူဝ်ႇဢီႈသင်လၢႆလၢႆၸိူင်ႉၼႆ ပေႃးဝႃႈႁဝ်းဢမ်ႇမီးဝႆႉၼႂ်းတႃႁဝ်းၶႃႈၼႆၸိုင် မၼ်းၵေႃႈတေဢမ်ႇၵႂႃႇႁွတ်ႈလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်တီႈတေၵႂႃႇလႄႇၼိုင်ႈတီႈၼိုင်ႈတီႈၼၼ်ႉ ၼႆၸိုင် လူဝ်ႇလႆႈႁူႉဝႆႉဝႃႈ ၵႃႈၸႂ်ႉၸၢႆႇႁဝ်းၶႃႈတေသဵင်ႈၶၼ်ႁိုဝ် ႁဝ်းၶႃႈတေၵႂႃႇလႄႇတီႈလႂ်လၢႆလၢႆ တေၵႂႃႇလႄႇလၢႆဝၼ်းၸိူင်ႉႁိုဝ်ၸိူင်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမီးဝႆႉတင်းမူတ်းၶႃႈၼေႃႈ။ ဢၼ်ၼႆႉမၼ်းမိူၼ်ႁဝ်းၶႃႈႁၼ်ဝႆႉၼႂ်းတႃႁဝ်းၶႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈပႆႇမီးငိုၼ်းသေတႃႉၵေႃႈယဝ်ႉဢႃႈ ၼင်ႇႁိုဝ်ႁဝ်းၶႃႈတေမီးငိုၼ်းမႃးၵွၼ်ႈၼိုင်ႈသေ ႁဝ်းၶႃႈတေၵႂႃႇလႆႈၼၼ်ႉၼႆၸိုင် ႁဝ်းၶႃႈလူဝ်ႇလႆႈၶတ်းၸႂ်ႁဵတ်းၵၢၼ်ၶႃႈၼေႃႈ။ ၵၢၼ်ဢၼ်တီႈႁဝ်းၶႃႈႁဵတ်းၼၼ်ႉၵေႃႈ ႁႂ်ႈမၼ်းလႆႈငိုၼ်း တင်းသိူဝ်းၸႂ်ၵေႃႈ ႁႂ်ႈမၼ်းလႆႈပႃးၵမ်းလဵဝ်ၶႃႈၼေႃႈ။ ၸိူင်ႉၼႆၶႃႈ လူဝ်ႇလႆႈႁႃတၢင်းမၼ်းၶႃႈၼေႃႈ။ ၵမ်ႈၽွင်ႈၼၼ်ႉၼႆ ၵႆႉထၢမ်ၼႃႇ ဢူဝ်း ပိူၼ်ႈႁၼ်ပိူၼ်ႈလႄႇတႃႇသေႇၶႃႈၼေႃႈ ႁၼ်ပီႈႁဝ်း ႁၼ်ၼွင်ႉယိင်းႁဝ်း ၵႂႃႇလႄႇတီႈၼၼ်ႈတီႈၼႆႈယူႇတႃႇသေႇၼႆ ပႄႉမႃးမီးငိုၼ်းလႃႇၼႆ မီးငိုၼ်းၼမ်ၼမ်ၸႂ်ႈၶႃႈ။ တင်ႈၸႂ်ႁဵတ်း တင်ႈၸႂ်ႁႃ ႁႂ်ႈမၼ်းလႆႈမႃး ႁႂ်ႈမၼ်းၵႂႃႇႁွတ်ႈလႆႈၶႃႈၼေႃႈ။ ႁဝ်းၶႃႈၵဵပ်းငိုၼ်းဝႆႉလႆႈၶႃႈ မိူၼ်ၼင်ႇၵၢၼ်ဢၼ်တီႈၶႃႈႁဝ်းႁဵတ်းၵူႈဢၼ်ၼႆၸိုင် ပုၼ်ႈတႃႇလႄႇ ပုၼ်ႈတႃႇၵႂႃႇဢွၵ်ႇတၢင်းၶႃႈၼေႃႈ။ ၵဵပ်းဝႆႉ 1 လိူၼ်ၼႆႉ 1 ဢိတ်းၶႃႈၼေႃႈ။ ၵဵပ်းဝႆႉ 1 လိူၼ် 1 ဢိတ်းၼႆၸိုင် ပေႃးဝႃႈ လၢႆလိူၼ်မႃး လၢႆပီမႃးၼႆၵေႃႈ မၼ်းၵေႃႈမီးၼမ်ယဝ်ႉၶႃႈၼေႃႈ။ ႁဝ်းၶႃႈတင်ႈၸႂ်ၶႂ်ႈၵႂႃႇလႄႇတီႈလႂ်ၶႃႈ ႁႂ်ႈမၼ်းၵႂႃႇလႄႇလႆႈၼၼ်ႉၶႃႈၼေႃႈ။ သုၼ်ႇၼိုင်ႈၶွင်ငိုၼ်းၶဝ်ႈဢၼ်ၼိုင်ႈၼႆၸိုင် ၵဵပ်းငိုၼ်းတႃႇတေလႄႇၶႃႈၼေႃႈ။ ႁဵတ်းသင်လႄႈ ၵဵၵ်ႉလႄႇ ပေႃးဝႃႈႁဝ်းၶႃႈၵႂႃႇလႄႇ ႁဝ်းၶႃႈတေႁၼ်ပိူၼ်ႈၶိုၼ်ႈယႂ်ႇၸိူင်ႉႁိုဝ် ပိူၼ်ႈႁဵတ်းၵၢၼ်ၸိူင်ႉႁိုဝ် မၢၵ်ႈမီးၸိူင်ႉႁိုဝ် ပၢႆးမၢၵ်ႈမီးတီႈပိူၼ်ႈႁဵတ်းၵၢၼ်ၼၼ်ႉ လွၵ်းပိူင်ပိူၼ်ႈၸႂ်ႉၸိူင်ႉႁိုဝ်ၼႆ ႁဝ်းၶႃႈတေၵႂႃႇႁၼ်ပိူၼ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်တီႈဢၼ်ဝႃႈလႄႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈၵႂႃႇသိူဝ်းၵႂႃႇမူၼ်ႈလၢႆလၢႆ ၵႂႃႇပျေႃႇၵူၺ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃတူၺ်းပႃး လွၵ်းပိူင်ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၶႃႈၼေႃႈ။ မိူၼ်ၼင်ႇၶႃႈႁဝ်းၼႆ ၵဵၵ်ႉၸႂ်ၼႃႇၶႃႈၼေႃႈ။ ပေႃးဝႃႈၵႂႃႇတီႈတီႈၼႆ တူၺ်းဝႃႈ ၵႂႃႇၵိၼ်ၶဝ်ႈၽၵ်းတီႈၼႂ်းလၢၼ်ႉၵူၺ်းၵေႃႈၶႂ်ႈယဝ်ႉၶႃႈၼေႃႈ။ ၵႂႃႇတူၺ်းဝႃႈ ပၢႆးမၢၵ်ႈမီး လၢၼ်ႉတၢင်းၵိၼ်ပိူၼ်ႈၼၼ်ႉ ပိူၼ်ႈပိုတ်ႇၸိူင်ႉႁိုဝ် ပိူၼ်ႈႁဵတ်းလွင်ႈမူတ်းသႂ်မၼ်းၸိူင်ႉႁိုဝ် ပိူၼ်ႈႁဵတ်း တႄႇၵေႃႇရေးသျိၼ်း လၢၼ်ႉပိူၼ်ႈၸိူင်ႉႁိုဝ်ၼေႃႈ။ ပိူၼ်ႈႁဵတ်း တႅင်ႇဝႆႉ ဝၢၼ်ႇၶဝ်ႈဝၢၼ်ႇၽၵ်းၸေႃႉပိူၼ်ႈၼႆႉ ပိူၼ်ႈႁဵတ်းဝႆႉ သႅတ်ႉမၼ်းပဵၼ်ၸိူင်ႉႁိုဝ် တေၵဵၵ်ႉၵႂႃႇတူၺ်းပႃးၸိူဝ်းၼၼ်ႉၶႃႈ။ ၼႆမၼ်းၼႆႉ ႁဵတ်းႁႂ်ႈႁဝ်းၶႃႈႁၼ်ၶႃႈၼေႃႈ။ ပၢႆးမၢၵ်ႈမီးဢၼ်ၼၼ်ႉၵေႃႈ ႁဝ်းၶႃႈႁူႉ ႁဝ်းၶႃႈတူၺ်းႁၼ်ပိူၼ်ႈၶိုၼ်ႈယႂ်ႇ ႁဝ်းၶႃႈၶႂ်ႈၶိုၼ်ႈယႂ်ႇမိူၼ်ပိူၼ်ႈၶႃႈၼေႃႈ။ မိူၼ်ၼင်ႇတီႈမႃးၼွၼ်းတီႈႁူဝ်တႄႇၼႆႉၶႃႈၼေႃႈ ပိူၼ်ႈႁဵတ်းဝႆႉ တႄႇၵေႃႇရေးသျိၼ်း တၢင်းၼွၵ်ႈပိူၼ်ႈ တီႈတူဝ်ႈၵိၼ်ၶဝ်ႈပိူၼ်ႈၸိူင်ႉႁိုဝ် တင်းတီႈႁၼ်ယူႇတၢင်းလင်ၼႆႉၶႃႈၼေႃႈ ပိူၼ်ႈမီးၸွင်ႈမုင်းသေ ပိူၼ်ႈမီးတီႈၵိၼ်ၶဝ်ႈထႅင်ႈတီႈၼၼ်ႈၼႆႉၶႃႈၼေႃႈ။ မၼ်းလႆႈမီးတီႈၼင်ႈမိူၼ်ၼင်ႇသူဝ်ႇၾႃႇဝႆႉၶႃႈၼႃႇ တီႈတၢင်းလင်ၼႆႉၶႃႈၼေႃႈ တီႈမုမ်းမုမ်းသီႇဢၼ်ၼႆႉၶႃႈၼႃႇ ပိူၼ်ႈႁဵတ်းဝႆႉၸိူင်ႉႁိုဝ် တၢင်းၼႃႈၶႃႈႁဝ်းၼႆႉၼႆႉ မၼ်းလႆႈမီးတီႈသၢပ်ႇဝၢႆးၼမ်ႉၶႃႈၼေႃႈ။ သၢပ်ႇဝၢႆးၼမ်ႉ ပိူၼ်ႈႁဵတ်းဝႆႉ တႄႇၵေႃႇရေးသျိၼ်းမၼ်း သီမၼ်းၸိူင်ႉႁိုဝ် ႁၢင်ႈလီၼႃႇၶႃႈၼေႃႈ။ ၸိူင်ႉၼႆၶႃႈ ဢွၼ်ၵၼ် ႁဝ်းၶႃႈမႃးလႄႇ လႄႇလၢႆလၢႆၵေႃႈ ဢမ်ႇၸႂ်ႈၶႃႈၼေႃႈ မႃးတူၺ်းပႃး လွၵ်းပိူင်တီႈပိူၼ်ႈႁဵတ်းၵၢၼ် တီႈပိူၼ်ႈၶိုၼ်ႈယႂ်ႇၸိူင်ႉႁိုဝ် ၸိူင်ႉၼႆၶႃႈၼေႃႈ။ ႁဝ်းၶႃႈႁၼ်ၼႆ ႁဝ်းၶႃႈဢဝ်မႃးႁဵတ်း ဢဝ်မႃးႁဵတ်းႁႂ်ႈၵၢၼ်ပၢႆးမၢၵ်ႈမီးႁဝ်းၶႃႈၼၼ်ႉ ႁႂ်ႈမၼ်းလီလိူဝ်ၶႃႈၼေႃႈ။ ႁဝ်းၶႃႈႁဵတ်းဝႆႉ ဢမ်ႇပႆႇၶႅမ်ႉၼႆၵေႃႈ ႁႂ်ႈမၼ်းၶႅမ်ႉၶိုၼ်ႈၼၼ်ႉ ႁဝ်းၶႃႈဢဝ်မႃးႁဵတ်း ဢဝ်မႃးမူၼ်ႉမႄးၵၢၼ်ဢၼ်တီႈႁဝ်းၶႃႈႁဵတ်း ႁႂ်ႈမၼ်းၶိုၼ်ႈယႂ်ႇထႅင်ႈ ၸိူင်ႉၼႆၵေႃႈ မၼ်းၵေႃႈႁဵတ်းလႆႈၶႃႈၼေႃႈ။ မိူၼ်ၼင်ႇတီႈၼႂ်းႁူဝ်တႄႇၼႆၸိုင် ႁွင်ႈပိူၼ်ႈ ပိူၼ်ႈႁဵတ်းဝႆႉ တႄႇၵေႃႇရေးသျိၼ်းမၼ်းၸိူင်ႉႁိုဝ် ၸိူင်ႉၼႆၶႃႈၼေႃႈ။ တူၺ်းဝႃႈၸိူင်ႉၼႆၶႃႈ ဢမ်ႇၸႂ်ႈဝႃႈလႄႇလၢႆလၢႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်တီႈၶႃႈႁဝ်းၵႂႃႇတီႈတီႈၼၼ်ႉၼႆ ဢမ်ႇပွႆႇႁႂ်ႈမူတ်းငိုၼ်းၵႂႃႇလၢႆလၢႆ သဵင်ႈၵႃႈဢွၵ်ႇတၢင်းလၢႆလၢႆၶႃႈၼေႃႈ။ ဢမ်ႇပွႆႇႁႂ်ႈသဵင်ႈၵႃႈၵိၼ်ၵႃႈယူႇလၢႆလၢႆၶႃႈ။ ၸိူင်ႉၼႆၵေႃႈ ႁႃပႃး ႁၼ်ပႃးၶႃႈၼေႃႈ။ ၼႆၸိုင် မၼ်းႁဵတ်းႁႂ်ႈပၢႆးမၢၵ်ႈမီးႁဝ်းၶႃႈၼႆႉ မၼ်းလႆႈၶိုၼ်ႈယႂ်ႇလႆႈထႅင်ႈၶႃႈၼေႃႈ။ ၵူၼ်းဢၼ်တီႈႁဵတ်းၵၢၼ်ပၢႆးမၢၵ်ႈမီးၵမ်ႈၼမ်ၼၼ်ႉ ၶဝ်ၵဵၵ်ႉဢွၵ်ႇတၢင်းၶႃႈၼေႃႈ။ ႁဵတ်းသင်လႄႈ ၶဝ်ၵဵၵ်ႉဢွၵ်ႇတၢင်းၼႆ ယွၼ်ႉပိူဝ်ႈဝႃႈ ဢၼ်တီႈၶႃႈႁဝ်းလၢတ်ႈမႃးၸိူဝ်းၼႆႉတင်းမူတ်းၼၼ်ႉၶႃႈ တီႈၶဝ်ႁဵတ်း တီႈတေမႃးၸွႆႈထႅမ်ၵၢၼ်ပၢႆးမၢၵ်ႈမီးၶဝ် ႁႂ်ႈၶိုၼ်ႈယႂ်ႇလႆႈထႅင်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ၵူၼ်းမၢၵ်ႈမီးၶဝ်ၼႆႉ ပိူၼ်ႈဢွၵ်ႇတၢင်းၶႃႈၼေႃႈ။ ပိူၼ်ႈဢွၵ်ႇတၢင်း ႁဵတ်းသင်လႄႈ ပိူၼ်ႈဢွၵ်ႇတၢင်းၼႆ ဢွၵ်ႇတၢင်းၼႆႉ မၼ်းလႆႈမီးၵႃႈၸႂ်ႉၸၢႆႇ ၵႃႈၵိၼ် ၵႃႈယူႇ ၵႃႈႁေႃတႄႇ ၵႃႈၼွၼ်း ၵႃႈၵႂႃႇၵႃႈမႃး ၸိူဝ်းၼႆႉတင်းမူတ်းၼၼ်ႉၶႃႈၼေႃႈ။ ၵူၼ်းဢၼ်တီႈႁဵတ်းၵၢၼ်ပၢႆးမၢၵ်ႈမီးၼႆၸိုင် တီႈမိူင်းတီႈၶႃႈႁဝ်းယူႇၼႆႉ မၼ်းလႆႈပၼ်ၶွၼ်ႇငိုၼ်းၶဝ်ႈၼမ်ၼႃႇၶႃႈၼေႃႈ။ ၶွၼ်ႇငိုၼ်းၶဝ်ႈၼႆႉ မီးငိုၼ်းၶဝ်ႈၼမ်ယဝ်ႉသေတႃႉၵေႃႈယဝ်ႉဢႃႈ ပေႃးဝႃႈႁဝ်းၶႃႈဢွၵ်ႇတၢင်းၸိူင်ႉၼႆၼႆၵေႃႈ မၼ်းၶိုၼ်းႁၵ်းၶိုၼ်းၼႂ်းၵႃႈၸႂ်ႉၸၢႆႇႁဝ်းၶႃႈလႆႈၼၼ်ႉၼႆၸိုင် မၢႆၵႂၢမ်းဝႃႈ ၵႃႈၸႂ်ႉၸၢႆႇႁဝ်းၶႃႈ ဢၼ်တီႈလႆႈပၼ် မၢႆၵႂၢမ်းဝႃႈ ၵႃႈၶွၼ်ႇဢၼ်တီႈႁဝ်းၶႃႈတေလႆႈပၼ်ၼၼ်ႉ ပေႃးဝႃႈႁဝ်းၶႃႈမႃးႁၵ်းၵႃႈၸႂ်ႉၸၢႆႇႁဝ်းၶႃႈ မိူၼ်ၼင်ႇတူဝ်လဵဝ် ႁဝ်းၶႃႈၵႂႃႇလွင်ႈၵၢၼ်ပၢႆးမၢၵ်ႈမီးပႃးၽွင်ႈၶႃႈၼေႃႈ ႁဵတ်းၵၢၼ်ပႃး သေလႄႈ လႆႈၵႂႃႇလႄႇပႃးၼႆၸိုင် မၼ်းၶိုၼ်းႁၵ်းၶိုၼ်းလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵူၼ်းမၢၵ်ႈမီးၼၼ်ႉၼႆၸိုင် ၶွၼ်ႇပၼ်သေတႃႉၵေႃႈယဝ်ႉဢႃႈ ပိူၼ်ႈဢမ်ႇပၼ်လူၼ်ႉပၼ်လိူဝ်ၶႃႈၼေႃႈ ပၼ်လူၼ်ႉပၼ်လိူဝ် ၵွပ်ႈပိူဝ်ႈဝႃႈပိူၼ်ႈမီးဢၼ်ႁၵ်းမၼ်းၶႃႈ။ ၵႂႃႇလႄႇဢွၵ်ႇတၢင်းၼႆၵေႃႈ မၼ်းၶိုၼ်းႁၵ်းလႆႈၶိုၼ်းၶႃႈၼေႃႈ။ မိူၼ်ၵၼ်ၶႃႈ တီႈၶႃႈႁဝ်းႁဵတ်းၵၢၼ်ယူႇၸိူဝ်းၼႆႉၶႃႈၼေႃႈ။ မၼ်းၶိုၼ်းႁၵ်းလႆႈၶိုၼ်းၼႂ်းၵႃႈၶွၼ်ႇ ဢၼ်တီႈႁဝ်းၶႃႈလႆႈၸၢႆႇၵူႈလိူၼ်လိူၼ် ၵူႈပီပီၼၼ်ႉၶႃႈၼေႃႈ။ မၼ်းပဵၼ်ပၢႆးမၢၵ်ႈမီး ဢၼ်တီႈမၼ်းႁၵ်းလႆႈၶိုၼ်း ၵႃႈၸႂ်ႉၸၢႆႇ ၼႆႉမၼ်း ႁဝ်းၶႃႈမႃးလႄႇလၢႆလၢႆ ဢမ်ႇၸႂ်ႈၶႃႈၼေႃႈ၊ ႁဝ်းၶႃႈဢမ်ႇသုမ်းပႅတ်ႈလၢႆလၢႆၶႃႈ တီႈႁဝ်းၶႃႈမႃးလႄႇၼႆႉၶႃႈၼေႃႈ။ ႁဝ်းၶႃႈႁဵတ်းၵၢၼ် မၼ်းလႆႈၶိုၼ်းငိုၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ႁၼ်ဝႃႈ ႁဝ်းၶႃႈႁဵတ်းဢီႈသင်သေတႃႉၵေႃႈယဝ်ႉၼေႃႈ၊ ႁဝ်းၶႃႈႁဵတ်းဢီႈသင် လွၵ်းပိူင်တီႈၵၢၼ်ဢၼ်တီႈႁဝ်းၶႃႈႁဵတ်းၼၼ်ႉ ႁဝ်းၶႃႈလူဝ်ႇလႆႈႁူႉဝႃႈ ႁဝ်းၶႃႈႁဵတ်းဢီႈသင်လႆႈၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းပိူၼ်ႈ ၵေႃႈႁဝ်းၶႃႈမႃးၽိူမ်ႉပၢႆးမၢၵ်ႈမီးႁဝ်းၶႃႈ ႁႂ်ႈမၼ်းလီၶိုၼ်ႈလႆႈ။ ယဝ်ႉၵေႃႈ ႁဝ်းၶႃႈႁၵ်းၵႃႈၸႂ်ႉၸၢႆႇႁဝ်းၶႃႈလႆႈၶႃႈၼေႃႈ တီႈၼႂ်းၵၢၼ်ပၢႆးမၢၵ်ႈမီး တီႈႁဝ်းၶႃႈႁဵတ်းယူႇၼၼ်ႉၼႆႉ ၸိူဝ်းၼႆႉမၼ်းႁဵတ်းလႆႈၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းယိူင်းဢၢၼ်းၼႆႉၵေႃႈ လၢတ်ႈၵႂႃႇယဝ်ႉၶႃႈၼေႃႈ။ တၢင်းယိူင်းဢၢၼ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈမီးတၢင်းယိူင်းဢၢၼ်း၊ ႁဝ်းၶႃႈၶႂ်ႈၵႂႃႇၵႃႈလႂ် ႁဝ်းၶႃႈၶႂ်ႈႁဵတ်းသင်ၼၼ်ႉၼႆႉၵေႃႈ ႁဝ်းၶႃႈလူဝ်ႇလႆႈမီး လူဝ်ႇလႆႈႁၼ်ဝႆႉၼႂ်းတႃႁဝ်းၶႃႈ၊ ႁဝ်းၶႃႈတေၵႂႃႇႁွတ်ႈလႆႈတီႈမၼ်းၶႃႈၼေႃႈ။ ဢၼ်ၵိၼ်ဢၼ်လႄႇၼႆႉၵေႃႈ တေႁဵတ်းထႅင်ႈ တေႁဵတ်းပၼ်ထႅင်ႈ ဝီႇတီႇဢူဝ်ႇ ထႅင်ႈၶေႃႈၶေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ။ ႁႂ်ႈပေႃးလႆႈႁၼ်ဝႃႈ လွၵ်းလၢႆးပိူၼ်ႈၵိၼ်ပိူၼ်ႈယူႇ ပိူၼ်ႈၵႂႃႇပိူၼ်ႈမႃး ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၼၼ်ႉ မၼ်းပဵၼ်ၸိူင်ႉႁိုဝ်။ မိူဝ်ႈၼႆႉ ဢၼ်ဝီႇတီႇဢူဝ်ႇဝၼ်းမိူဝ်ႈၼႆႉတႄႉၵေႃႈ မႃးလၢတ်ႈၼႄ ႁူဝ်ႁုပ်ႈႁုပ်ႈမၼ်း ၸိူင်ႉၼႆၵူၺ်းၶႃႈၼေႃႈ။ ပႂ်ႉတူၺ်းဢဝ်ၼႂ်းဝီႇတီႇဢူဝ်ႇၶႃႈၼေႃႈ။ ပေႃးၶႂ်ႈႁၼ်ဝႃႈ ပိူၼ်ႈမိူင်းတီႈၼႆႈၼႆႉ ပိူၼ်ႈယူႇၸိူင်ႉႁိုဝ် ပိူၼ်ႈၵိၼ်ၸိူင်ႉႁိုဝ် ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၸိူင်ႉႁိုဝ် ပိူၼ်ႈမီးငိုၼ်းၶဝ်ႈလႆႈ ၼႂ်းၵူႈဝၼ်းဝၼ်း ႁဵတ်းၸိူင်ႉႁိုဝ် မၢၵ်ႈမီးယဝ်ႉ မၢၵ်ႈမီးထႅင်ႈၶႃႈၼေႃႈ။ တီႈဢေႃႇလႅၼ်ႇတူဝ်ႇ တီႈၶႃႈႁဝ်းမႃးႁွတ်ႈယူႇမိူဝ်ႈလဵဝ်ၼႆႉၶႃႈၼေႃႈ တီႈဝဵင်းဢၼ်ၼၼ်ႉၼႆႉၸိုင် မၢၵ်ႈမီးၼႃႇၶႃႈၼေႃႈ။ မၢၵ်ႈမီး ႁဵတ်းသင်လႄႈၸိုဝ်ႈယႂ်ႇ ႁဵတ်းသင်လႄႈမၢၵ်ႈမီးၼႆၸိုင် ပိူၼ်ႈမီးတီႈဢွင်ႈတီႈလဵၼ်ႈ မီးတိတ်ႉသၼီႇလႅၼ်ႇၶႃႈၼေႃႈ မီးယူႇၼီႇဝႃႇသႄႇ သတူႇတီႇဢူဝ်ႇ မီးၸိူဝ်းၼႆႉၶႃႈ။ တီႈပိူၼ်ႈလႄႇၼႆႉ ဢၼ်ယႂ်ႇယႂ်ႇ မၼ်းမီးယူႇ သီႇ ႁႃႈ ႁူၵ်း တီႈၶႃႈၼေႃႈ။ သီႇ ႁႃႈ ႁူၵ်း တီႈၼႆႉၼႆ ၵူၼ်းၵူႈမိူင်းမိူင်းၼႆႉ ပိူၼ်ႈမႃးလႄႇတီႈၼၼ်ႈၼႆႉၶႃႈ။ လႄႇတီႈၼၼ်ႈၼႆႉၼႆ တႃႇတေၶဝ်ႈၵႂႃႇလႄႇလႆႈ တီႈဢွင်ႈတီႈ တီႈၸိူဝ်းၼႆႉၼႆၸိုင် ပိူၼ်ႈလႆႈပၼ်ငိုၼ်းပဵၼ်ႁူဝ်ပၢၵ်ႇမၼ်းၶႃႈၼေႃႈ။ ၼိုင်ႈၵေႃႉတေႃႇၼိုင်ႈၵေႃႉ 100 တေႃႇလႃႇၶႃႈၼေႃႈ။ ပေႃးငိုၼ်းႁဝ်းၶႃႈၼႆၵေႃႈ ပဵၼ် 100 ၵေႃႈ တေပဵၼ်သႅၼ် တေပဵၼ် 200,000 200,000 ပၢႆယဝ်ႉၶႃႈၼေႃႈ မိူဝ်ႈလဵဝ်ၼႆၸိုင် ၼိုင်ႈၵေႃႉၼႆႉ လႆႈပၼ်တင်းၼမ်ၶႃႈၼေႃႈ။ 1 ဝၼ်းၼႆႉ ပဵၼ်ႁူဝ်မိုၼ်ႇႁူဝ်သႅၼ်မၼ်းၶႃႈၼေႃႈ တီႈပိူၼ်ႈၶဝ်ႈၵႂႃႇလႄႇ ၼိုင်ႈတီႈၼိုင်ႈတီႈၼႆၸိုင် မၢႆၵႂၢမ်းဝႃႈ တီႈၵႃႈၶဝ်ႈမၼ်းၼၼ်ႉၵူၺ်းၵေႃႈ ပေႃးလႆႈငိုၼ်းၼမ်ၼႃႇယဝ်ႉၶႃႈၼေႃႈ။ တႃႇတီႈလႆႈငိုၼ်း တီႈၵူၼ်းၶဝ်ႈမႃးလႄႇတီႈၼႂ်းသူၼ်ၸိူဝ်းၼႆႉၵူၺ်းၵေႃႈ ပေႃးလႆႈငိုၼ်းၼမ်ၼႃႇယဝ်ႉၶႃႈၼေႃႈ။ 1 ဝၼ်း 1 ဝၼ်းၼႆႉ ၶဝ်ႈၵႂႃႇလႄႇတၢင်းၼႂ်းမၼ်းယဝ်ႉၼႆ လႆႈပၼ်ငိုၼ်းထႅင်ႈၵွၼ်ႇၶႃႈၼေႃႈ။ ပၼ်ငိုၼ်း ၵႃႈၵိၼ်ၼႆႉၵေႃႈ ၵႃႈယႂ်ႇၼႃႇၶႃႈ။ တၢင်းၵိၼ်တၢင်းၼႂ်း ၶွင်တီႈပိူၼ်ႈၵႂႃႇလႄႇၸိူဝ်းၼၼ်ႉၶႃႈၼေႃႈ။ ၶႂ်ႈတူၺ်းဢၼ်ၼၼ်ႉဢၼ်ၼႆႉၼႆၵေႃႈ လႆႈပၼ်ငိုၼ်းထႅင်ႈၶႃႈ။ ၶူဝ်းၶွင်ႁဝ်းၶႃႈၵႂႃႇသိုဝ်ႉၶွင်ၶွၼ် တီႈမၢႆတွင်းၼႆၵေႃႈ လႆႈပၼ်ၵႃႈယႂ်ႇၼႃႇၶႃႈၼေႃႈ။ ပိူၼ်ႈႁဵတ်းပၼ်တီႈဢွင်ႈတီႈ ႁႂ်ႈၵူၼ်းမိူင်းမႃးလႄႇလႆႈၶႃႈၼေႃႈ။ ႁႂ်ႈပိူၼ်ႈမီးတၢင်းသိူဝ်း ၽၢႆႇၼိုင်ႈတၢင်းၼိုင်ႈ ပိူၼ်ႈႁဵတ်းၵၢၼ်ယဝ်ႉ ႁႂ်ႈငိုၼ်းမႃးၶဝ်ႈၸူးတူဝ်ၵဝ်ႇၶႃႈၼေႃႈ။ ႁဵတ်းၵၢၼ်ၼႆႉ လႆႈ 1 ဝၼ်း 1 ဝၼ်းၼႆႉ လႆႈပဵၼ်ႁူဝ်လၢၼ်ႉမၼ်း တီႈပဵၼ်ငိုၼ်းတေႃႇလႃႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မိူင်းဢၼ်တီႈပိူၼ်ႈၶိုၼ်ႈယႂ်ႇၼၼ်ႉၼႆၸိုင် ပိူၼ်ႈၼိုင်ႈၶႅၼ်းၶိုၼ်ႈယႂ်ႇထႅင်ႈ ပိူၼ်ႈၼိုင်ႈၶႅၼ်းမၢၵ်ႈမီးမႃးထႅင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ထႅင်ႈဢၼ်ၼိုင်ႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ဝူၼ်ႉထႅင်ႈဢၼ်ၼိုင်ႈၶႃႈၼေႃႈ။ တီႈမိူင်းႁဝ်းၶႃႈလူးၼေႃႈ ႁဝ်းၶႃႈတေႁဵတ်းဢီႈသင်လႆႈ ႁႂ်ႈတီႈပိူၼ်ႈ ႁႂ်ႈမီးတီႈဢွင်ႈတီႈ တီႈပိူၼ်ႈလႄႇလႆႈၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းလႆႈတီႈဢွင်ႈတီႈ ႁႂ်ႈပိူၼ်ႈမီး တီႈပိူၼ်ႈမႃးလႄႇလႆႈၼႆၵေႃႈ ၵူၼ်းဢၼ်တီႈယူႇတီႈၼႂ်းၸွမ်းႁိမ်းႁွမ်း တီႈႁဝ်းၶႃႈ တီႈပိူၼ်ႈမႃးလႄႇၸိူဝ်းၼၼ်ႉၶႃႈၼေႃႈ။ ၵူၼ်းဢၼ်တီႈယူႇၸွမ်းႁိမ်းႁွမ်းမၼ်းၼႆၵေႃႈ ၶၢႆၶူဝ်းၶၢႆၶွင်လႆႈၼႆၵေႃႈ ပိူၼ်ႈၵေႃႈတေမီးငိုၼ်းၶဝ်ႈၶႃႈၼေႃႈ။ ၵူၼ်းမိူင်းၼႆၵေႃႈတေမီးငိုၼ်းၶဝ်ႈၼမ်။ ၵူၼ်းမိူင်းမီးငိုၼ်းၶဝ်ႈၼမ်ၵေႃႈ မၢႆၵႂၢမ်းဝႃႈ ၵၢၼ်ပၢႆးမၢၵ်ႈမီးၼႂ်းမိူင်းၵေႃႈလီၶႃႈၼေႃႈ။ ၸိူဝ်းၼႆႉၵေႃႈ လူဝ်ႇလႆႈဝူၼ်ႉၶႃႈၼေႃႈ။ ယဝ်ႉၵေႃႈ လွင်ႈၵႂႃႇမႃးပႆၼႆၵေႃႈ ၵူၼ်းဢၼ်တီႈႁဵတ်းၵၢၼ်ပၢႆးမၢၵ်ႈမီး လွင်ႈၵႂႃႇမႃးပႆၼႆၵေႃႈ တေလႆႈငိုၼ်းတီႈၵူၼ်းဢၼ်တီႈမႃးလႄႇမၼ်းၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၶႃႈ ၸိူဝ်းၼႆႉၵေႃႈ လူဝ်ႇလႆႈဝူၼ်ႉပႃးၶႃႈၼေႃႈ။ ႁဵတ်းသင်ၼႆ လွင်ႈဝၢၼ်ႈမိူင်း တေၶိုၼ်ႈယႂ်ႇ ဢမ်ႇၶိုၼ်ႈယႂ်ႇၼၼ်ႉၼႆ မၢင်ပွၵ်ႈမႃး မၼ်းဢမ်ႇယူႇတီႈၽူႈဢွၼ်ႁူဝ်မၼ်းၵူၺ်းၶႃႈၼေႃႈ၊ ယူႇပႃးတီႈၵူၼ်းမိူင်းမၼ်းၶႃႈ။ ၵူၼ်းမိူင်းႁဝ်းၶႃႈၼႆၵေႃႈ လူဝ်ႇလႆႈမီးလွင်ႈၽတ်ႉထၼႃးတူဝ်ၶႃႈၼေႃႈ၊ လွင်ႈယုၵ်ႉယွင်ႈတူဝ်ၵဝ်ႇ ႁႂ်ႈမၼ်းလီၶိုၼ်ႈ ႁႂ်ႈၽဝတူဝ်ၵဝ်ႇလီၶိုၼ်ႈသေ ႁဵတ်းၵၢၼ်ပၢႆးမၢၵ်ႈမီး ၵူႈလွင်ႈလွင်ႈ ႁႂ်ႈပိူၼ်ႈမႃးလႄႇမိူင်းႁဝ်းၶႃႈလႆႈ။ ပေႃးဝႃႈပိူၼ်ႈမႃးလႄႇမိူင်းႁဝ်းၶႃႈလႆႈ ဢွင်ႈတီႈႁဝ်းၶႃႈသဢၢတ်ႇ မီးၶႅမ်ႉ ၼႆၵေႃႈ ႁဝ်းၶႃႈ ပိူၼ်ႈတေၶႂ်ႈ ၵမ်းၵမ်းၶႂ်ႈမႃးလႄႇမိူင်းႁဝ်းၶႃႈ ၵူၼ်းတင်းၼမ်တေၶႂ်ႈမႃးလႄႇမိူင်းႁဝ်းၶႃႈသေ ႁဝ်းၶႃႈတေႁဵတ်းႁႃငိုၼ်းလႆႈမိူၼ်ၵၼ်ၶႃႈၼေႃႈ။ မိူၼ်ၼင်ႇမိူင်းတႆးႁဝ်းၶႃႈၼႆႉၵေႃႈ မီးလၢႆလၢႆတီႈၶႃႈၼေႃႈ တီႈဢွင်ႈတီႈ တီႈၶႅၵ်ႇၼွၵ်ႈမိူင်းၶဝ်မႃးလႄႇၸိူဝ်းၼႆႉ မိူၼ်ၼင်ႇ တီႈၼွင်ႁၢႆးယႃႈၶႃႈၼေႃႈ ၼွင်ဢိၼ်းလေးၶႃႈၼေႃႈ မိူၼ်ၼင်ႇတီႈၼမ်ႉတူၵ်းတၢတ်ႇႁၢႆးပႃ ၼမ်ႉတူၵ်းတၢတ်ႇၵဵင်းတွင်း မီးလၢႆလၢႆတီႈၶႃႈၼေႃႈ မီးတီႈတူၼ်ႈတီး တီႈလႂ်ၶႃႈၼေႃႈ တီႈပိူၼ်ႈၵႂႃႇလႄႇလႆႈ ၸွမ်းဢၼ်တီႈပိူၼ်ႈၵႂႃႇလႄႇလႆႈၼၼ်ႉ ၵူၼ်းႁိမ်းႁွမ်းမၼ်းၼၼ်ႉ ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးတေပဵၼ်ၶႃႈၼေႃႈ တေမီးငိုၼ်းၶဝ်ႈၼမ်။ ဢွင်ႈတီႈတီႈလႂ်လႄႇလႆႈၵေႃႈ ဢွင်ႈတီႈတီႈၼၼ်ႉတေမီးငိုၼ်းၶႃႈၼေႃႈ။ ၼၼ်ႉၶႃႈ ၸိူဝ်းၼႆႉၶႃႈၼေႃႈ ႁဝ်းၶႃႈလူဝ်ႇလႆႈႁဵတ်းဝႆႉ မိူင်းႁဝ်းၶႃႈလီလီ ႁႂ်ႈပိူၼ်ႈပေႃးမႃးလႄႇလႆႈ ႁႂ်ႈပိူၼ်ႈပေႃးၶႂ်ႈမႃးလႄႇၶႃႈၼေႃႈ။ မိူင်းႁဝ်းၶႃႈ ၵူၼ်းမိူင်းဢၼ်တီႈယူႇၼႂ်းမိူင်းႁဝ်းၶႃႈ တေမီးငိုၼ်းၶဝ်ႈၼမ်။ ၵွပ်ႈပိူဝ်ႈၸိူင်ႉၼႆၶႃႈ မိူင်းဢၼ်တီႈမၢၵ်ႈမီးၼၼ်ႉၼႃႇၸိုင် ဢွင်ႈတီႈပိူၼ်ႈလႄႇၼႆႉ ပိူၼ်ႈႁဵတ်းဝႆႉလီလီၶႃႈၼေႃႈ။ ပေႃးဝႃႈႁဝ်း မိူင်းႁဝ်းၶႃႈ ၶႂ်ႈပဵၼ်မိူင်းဢၼ်တီႈမၢၵ်ႈမီးၶိုၼ်ႈၼႆ ႁဝ်းၶႃႈတေလႆႈႁဵတ်းဢွင်ႈတီႈႁဝ်းၶႃႈမၼ်းလီလီၶႃႈၼေႃႈ။ လွင်ႈယူႇလွင်ႈၵိၼ်ႁဝ်းၶႃႈ လွင်ႈႁဵတ်း လွင်ႈမူတ်းသႂ် လွင်ႈမူတ်းသႂ် တီႈႁဝ်းၶႃႈယူႇၸိူဝ်းၼႆႉ တီႈပိူၼ်ႈမႃးလႄႇလႆႈၸိူဝ်းၼႆႉၶႃႈၼေႃႈ ႁဝ်းၶႃႈလူဝ်ႇလႆႈႁဵတ်းဝႆႉလီလီၶႃႈ။ ၶႃႈႁဝ်းယၢမ်ႈဢၢၼ်ႇပပ်ႉဢၼ်ၼိုင်ႈၶႃႈၼေႃႈ။ ပပ်ႉဢၼ်ၼၼ်ႉၵေႃႈ ဢမ်ႇတွင်းဢဝ်ၶႃႈဝႃႈ ၸိုဝ်ႈပပ်ႉမၼ်းဝႃႈႁိုဝ်ၼႆ မၼ်းမီးဝႃႈ ပပ်ႉဢၼ်ၼၼ်ႉလၢတ်ႈဝႆႉဝႃႈႁိုဝ်ၼႆ ၵၢၼ်တီႈဝၢၼ်ႈမိူင်းၼိုင်ႈမိူင်းတေၶိုၼ်ႈယႂ်ႇၼႆၼႆၶႃႈဝႃႈၼေႃႈ မၼ်းယူႇတီႈၼမ်ႉၵတ်ႉၶွင်ၵူၼ်းမိူင်းၼႆၶႃႈဝႃႈ။ ယူႇတီႈၼမ်ႉၵတ်ႉၶွင်ၵူၼ်းမိူင်းၼႆႉ မၼ်းၶဝ်ႈပႃးႁူမ်ႈပႃးဢီႈသင်ၼႆ ဢၼ်ၼိုင်ႈၵေႃႈ ၵူၼ်းမိူင်းၼႆႉ လူဝ်ႇလႆႈမီး ၽူႈဢွၼ်ႁူဝ်ၼမ်ၼမ်ၼႆၶႃႈဝႃႈၼေႃႈ။ ပေႃးဝႃႈႁဝ်းၶႃႈမီးၽူႈဢွၼ်ႁူဝ်ၼမ် ၽူႈဢွၼ်ႁူဝ်ႁဝ်းၶႃႈၼၼ်ႉ သိုပ်ႇပိုၼ်ၽႄႈတၢင်းႁူႉတီႈၶဝ်မီး ၼမ်ႉၵတ်ႉတီႈၶဝ်မီး ထႅင်ႈတီႈၵူၼ်းမိူင်းလႆႈၼမ်ၶၼ်ႁိုဝ်ၵေႃႈ ဝၢၼ်ႈမိူင်းလီလီၶႃႈၼၼ်ႉၼႆၶႃႈဝႃႈၼေႃႈ။ ယဝ်ႉၵေႃႈထႅင်ႈသွင် ၶေႃႈသွင်ၼႆႉ လူဝ်ႇလႆႈမီး ၽူႈလူင်ႉလႅၼ်ႇၵတ်ႉၶႅၼ်ႇ သၢင်ႈဢၼ်ၼၼ်ႉဢၼ်ၼႆႉၼမ်ၼမ်ၼႆၶႃႈဝႃႈၼေႃႈ။ ပေႃးဝႃႈႁဝ်းၶႃႈမီးၽၢႆႇတၢင်းၼႆႉၼႆၸိုင် ဝၢၼ်ႈမိူင်းၼိုင်ႈမိူင်းၼၼ်ႉ မၼ်းတေၶိုၼ်ႈယႂ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ၽၢႆႇၵၢၼ် လွင်ႈပူၵ်းပွင်ဝၢၼ်ႈမိူင်းၶႃႈၼေႃႈ လွင်ႈယူႇလွင်ႈၵိၼ် လွင်ႈ ၵူႈလွင်ႈလွင်ႈ ဢၼ်တီႈၼႂ်းမိူင်းႁဝ်းၶႃႈမီးၼၼ်ႉ ႁဝ်းၶႃႈလူဝ်ႇလႆႈဢပ်ႉၵရဵတ်ႉမၼ်းၶႃႈၼေႃႈ ႁဝ်းၶႃႈလူဝ်ႇလႆႈႁဵတ်းႁႂ်ႈမၼ်းလီၶိုၼ်ႈ။ ပေႃးဝႃႈႁဝ်းၶႃႈႁဵတ်းႁႂ်ႈမၼ်းလီၶိုၼ်ႈယဝ်ႉၼႆ ဝၢၼ်ႈမိူင်းမၼ်းတေလီၶိုၼ်ႈမႃးၶႃႈၼေႃႈ။ ၸဵမ်ဢဝ်လွင်ႈယူႇလွင်ႈၵိၼ် ယႃႇပေၵႂႃႇပႂ်ႉၵူၼ်းလူင်မဵဝ်းလဵဝ်ၵူၺ်းၶႃႈၼေႃႈ။ ဝၢၼ်ႈမိူင်းႁဝ်းၶႃႈ ဢူဝ်ႇၶေႇ ၸႂ်ဢဝ်ဝႃႈမၼ်းသုၵ်ႉသၵ်ႉၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းမၼ်းၼိမ်သဝ်း မၼ်းသုၵ်ႉသၵ်ႉ မၼ်းသုၵ်ႉသၵ်ႉ မၼ်းၸၢင်ႈႁဵတ်းသင်လႆႈၼႆ မၼ်းၸႂ်ႈ ယႃႇပေၵႂႃႇတူၺ်းတီႈဢၼ်တီႈမၼ်းလီၵူၺ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈတူၺ်းဝႃႈ ဢီႈသင်ၶႃႈ တီႈၵူၼ်းမိူင်းႁဝ်းၶႃႈ ဢီႈသင်ၶႃႈ တီႈတူဝ်ႁဝ်းၶႃႈ ၵေႃႉလႂ်ၵေႃႉၼၼ်ႉၼၼ်ႉ တီႈတေႁဵတ်းလႆႈ တီႈတေပူၵ်းပွင်တူဝ်ၵဝ်ႇလႆႈ ႁႂ်ႈမၼ်းၶိုၼ်ႈယႂ်ႇ ႁႂ်ႈႁဝ်းၶႃႈမီးပၢႆးပိင်ႇၺႃႇတီႈလီႁႃႉ ပၢႆးယူႇလီတီႈလီႁႃႉ ပၢႆးမၢၵ်ႈမီးတီႈလီႁႃႉ ၸိူဝ်းၼႆႉၵေႃႈ ႁဝ်းၶႃႈ သုၼ်ႇတူဝ်ၵေႃႉလႂ်ၵေႃႉၼၼ်ႉၼၼ်ႉ မၼ်းၵေႃႈႁဵတ်းလႆႈမိူၼ်ၵၼ်ၶႃႈၼေႃႈ။ ၸိူဝ်းၼႆႉၵေႃႈ ယႃႇပေပႂ်ႉဝႃႈ ၵၢၼ်ဝၢၼ်ႈမိူင်း ၽူႈဢွၼ်ႁူဝ်ႁဝ်းၶႃႈ လူဝ်ႇလႆႈမႃးဢွၼ်ႁူဝ်ႁဝ်းၶႃႈသေ ၸင်ႇႁႂ်ႈမၼ်းတေၶိုၼ်ႈယႂ်ႇလႆႈၼႆ ဢမ်ႇၸႂ်ႈၶႃႈၼေႃႈ။ ၵၢၼ်တီႈတေၶိုၼ်ႈယႂ်ႇၼၼ်ႉ မၼ်းယူႇတီႈၵူၼ်းမိူင်း ၵူႈၵေႃႉၵေႃႉၼႆႉ ၽွမ်ႉၵၼ် ႁူမ်ႈၵၼ်သေလႄႈႁဵတ်းၶႃႈၼေႃႈ။ ၵေႃႉလဵဝ်မၢၵ်ႈမီးၼႂ်းမိူင်းၵူၺ်းၵေႃႈ ပိူၼ်ႈႁွင်ႉဝႃႈပဵၼ်ၵူၼ်းပဵၼ်မိူင်းမၢၵ်ႈမီးၶႃႈ။ ပေႃးဢမ်ႇၸႂ်ႈၵူၼ်း ၵေႃႉလဵဝ်ၵတ်ႉၶႅၼ်ႇ မီးပၢႆးပိင်ႇၺႃႇၵူၺ်းၵေႃႈ ပိူၼ်ႈႁွင်ႉဝႃႈ မိူင်းၼႆႉမီးပၢႆးပိင်ႇၺႃႇလီ ပိူၼ်ႈႁွင်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵူႈမိူင်းမိူင်း ပေႃးဝႃႈႁဝ်းၶႃႈၶႂ်ႈႁႂ်ႈဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမၢၵ်ႈမီးၶႃႈၼေႃႈ တူဝ်ႁဝ်းၶႃႈၼၼ်ႉ လူဝ်ႇလႆႈတႄႇမႃးဢွၼ်တၢင်းသုတ်းၶႃႈ။ ႁဵတ်းႁႂ်ႈတူဝ်ႁဝ်းၶႃႈၼၼ်ႉ မီးၸၼ်ႉထၢၼ်ႈ ႁႂ်ႈမၼ်းလီၶိုၼ်ႈၵႂႃႇၵူႈဝၼ်းဝၼ်းၶႃႈၼေႃႈ။ ၸိူဝ်းၼႆႉၵေႃႈ မၼ်းၵေႃႈလမ်ႇလွင်ႈၶႃႈၼႃႇ။ ဢေႃႈၶႃႈ ဢၼ်တီႈဝီႇတီႇဢူဝ်ႇတႃႇတေလႄႇမၼ်းၸိူဝ်းၼႆႉတႄႉၵေႃႈ ပႂ်ႉတူၺ်းထႅင်ႈၶေႃႈၶေႃႈထႅင်ႈဢၼ်ၼိုင်ႈၶႃႈၼေႃႈ။ ၵူႈၵေႃႉတေႁၼ်ဝႃႈမၼ်းႁၢင်ႈလီၸိူင်ႉႁိုဝ်။ မိူဝ်ႈလဵဝ်ၼႆႉၵေႃႈ လႅတ်ႇလိူမ်ႈမႃးယဝ်ႉၶႃႈၼေႃႈ။ တၢင်းဢွၵ်ႇယူႇၽၢႆႇတၢင်းၼႆႉၶႃႈ။ ၼႆၵမ်းၵေႃႈ လႅတ်ႇတေထွင်ႇသႂ်ႇၼႃႈၶႃႈႁဝ်းယဝ်ႉၶႃႈၼေႃႈ။ ၵမ်းမႃးတေပေႃးဝီႇတီႇဢူဝ်ႇတီႈၼႆႈၼႆႉၵွၼ်ႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ၶေႃႈဝူၼ်ႉဢၼ်ၼိုင်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ ပေႃးတေဝူၼ်ႉလႆႈဝႃႈ ၵၢၼ်တီႈႁဝ်းၶႃႈတေၵႂႃႇလႄႇၼၼ်ႉ ႁဝ်းၶႃႈတေလႆႈမီးဝႆႉတၢင်းယိူင်းဢၢၼ်းၸိူင်ႉႁိုဝ်။ ႁဝ်းၶႃႈလႄႇ ယႃႇပေလႄႇႁႂ်ႈမၼ်းပႅတ်ႈလၢႆလၢႆၵူၺ်းၶႃႈၼေႃႈ။ ႁႂ်ႈမၼ်းႁဵတ်းၵၢၼ် ႁႂ်ႈၵၢၼ်ပၢႆးမၢၵ်ႈမီးတီႈႁဝ်းၶႃႈႁဵတ်းၼၼ်ႉ ႁႂ်ႈမၼ်းလီၶိုၼ်ႈ လႄႇႁႂ်ႈႁဝ်းၶႃႈလႆႈပႃးငိုၼ်းၵမ်းလဵဝ်ၸိူင်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႃးလၢတ်ႈၼႄပႃးလွင်ႈၸိူင်ႉၼႆ ၶႂ်ႈမႃးလၢတ်ႈၼႄလွင်ႈၸိူင်ႉၼႆၵူၺ်းၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ သုတ်းသဵင်ႈၵႂႃႇတီႈၼႆႈၼႆႉယဝ်ႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။